မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႈ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2022 ၶႃႈ။ ၼႂ်းတွၼ်ႈၼႆႉၼႆႉ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တုမ်ႉယွၼ်ႈမၢၵ်ႇဢူၵ်းႁူဝ်ၸႂ် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၵမ်းလဵဝ်ယဝ်ႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼင်လိၼ်မိူင်းလူင်ၼႆႉၼေႃႈ ႁၢပ်ႇဝႆႉၵူၼ်းၵူႈၵေႃႉယူႇၼႆသေတႃႉ မၼ်းႁဵတ်းပၼ်လွင်ႈၽဵင်ႇပဵင်းၵၼ်လႆႈ ဢၼ်ဝႃႈၼၼ်ႉၼႃဝႃႈ။ ၵူၼ်းမိူင်းဢႃႇၾၵႃႇၼိသတၢၼ်ႇၶႃႈ ဢိုပ်းယၢၵ်ႈႁႅင်းၶႃႈဝႃႈၼႆ။ ထိုင်တီႈသမ်ႉပေႃးလႆႈၶၢႆလုၵ်ႈလၢင်းတူဝ်ၸဝ်ႈၵဝ်ႇလႄႈ ဢၢင်ႇၵႃႇတူဝ်ၶိင်းတူဝ်ၸဝ်ႈၵဝ်ႇ တႃႇယူႇလွတ်ႈလႆႈၼႆၶႃႈဝႃႈ။ ဢူဝ်းႁူဝ်း ပဵၼ်ႁဵတ်းၼႆဢေႃႈၼႃ။ မိူင်းဢႃႇၾၵႃႇၼိသတၢၼ်ႇၶႃႈ ဢၼ်လႆႈၶၢမ်ႇတၢမ်ႇသိုၵ်းသိူဝ်မႃး ၶၢဝ်းတၢင်းႁိုင်ၼၼ်ႉ ဝၢႆးသေတႃႇလီႇပၢၼ်ႇ ယိုတ်းဝၢၼ်ႈယိုတ်းမိူင်း မိူဝ်ႈၼႂ်းပီ 2022 ယဝ်ႉ ၵူၼ်းမိူင်းဢႃႇၾၵၢၼ်ႇၶႃႈ ဢွၼ်ၵၼ်ပၢႆႈၽေးၵႂႃႇယူႇသွၼ်ႈသဝ်း တၢင်ႇၸိုင်ႈမိူင်းၵေႃႈ မီးတင်းၼမ်တင်းလၢႆယူႇယဝ်ႉၼႆၶႃႈ။ ၵမ်းၼႆႉၶႃႈၼႃ ထိုင်မႃးၼႂ်းႁၢင်ပီ 2021 ထိုင်ႁူဝ်ပီ 2022 ၼႆႉၶႃႈ ၵူၼ်းမိူင်းဢၼ်ယူႇသဝ်းၼႂ်းပိုၼ်ႉတီႈဢႃႇၾၵႃႇၼိသတၢၼ်ႇ ပွတ်းႁွင်ႇ မိူၼ်ၸိူင်ႉၼင်ႇ ၸႄႈမိူင်း ပွၵ်ႉ ဢႃႇသီႇပူႇ ၽႃႇယႅတ်ႉ ၸေႃႉယႅပ်ႉ ယႅတ်ႉၼေႃႈ လႄႈ ၸေႃႉၸၢၼ်ႇ ႁႃႈၸႄႈမိူင်းၼႆႉၶႃႈ ယွၼ်ႉပၢင်တိုၵ်း ႁူမ်ႈပႃးပၼ်ႁႃၵၢၼ်သိုၵ်း ၼႂ်းၵႄႈၵၢင် လူင်ပွင်ၸိုင်ႈဢႃႇၾၵႃႇၼိသတၢၼ်ႇ လႄႈ တႃႇလီႇပၢၼ်ႇ ပီယၢဝ်းၶၢဝ်းႁိုင်သေ ၵူၼ်းမိူင်းၼပ်ႉႁူဝ်သႅၼ် လႆႈပၢႆႈၽေးဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2022 လိူၼ်ၵမ်လွင်ႈ 10 ၶမ်ႈ ပီတႆးဢီႈသွႆႇ 116 ၼႆႉ သိုဝ်ႇၶၢဝ်ႇ AP ဢွၵ်ႇၶၢဝ်ႇဝႆႉဝႃႈ ၼႂ်းၵႃႈၵူၼ်းပၢႆႈၽေးၼၼ်ႉ ၵမ်ႈၽွင်ႈ တုၵ်ႉယၢၵ်ႈၵိၼ်းၸႂ် တႃႇယူႇသၢင်ႈၵိၼ်သဝ်း ႁႅင်းၼႃႇယဝ်ႉလႄႈ ထိုင်တီႈဢမ်ႇမီးတၢင်းလိူၵ်ႈၶႃႈဝႃႈၼႃ ပီႈၼွင်ႉၶႃႈ။ ဢမ်ႇမီးတၢင်းလိူၵ်ႈ လႆႈၶၢႆလုၵ်ႈလၢင်းလႄႈ ဢၢင်ႇၵႃႇတူဝ်ၶိင်းတူဝ်ၸဝ်ႈၵဝ်ႇၼႆႉ တႃႇသိုဝ်ႉၶဝ်ႈၼမ်ႉတၢင်းၵိၼ်ဝႃႈၼႆဢေႃႈၼႃ။ ၼင်ႇႁိုဝ်ၵူၼ်းပၢႆႈၽေးၶဝ် တေဢမ်ႇၶၢႆလုၵ်ႈလၢင်းလႄႈ ဢၢင်ႇၵႃႇတူဝ်ၶိင်းတူဝ်ၸဝ်ႈၵဝ်ႇၼၼ်ႉ ၸုမ်းပရႁိတ ၼႂ်းမိူင်းႁူမ်ႈမိုဝ်းၶႃႈၼေႃႈ ၼႂ်းမိူင်းႁူမ်ႈမိုဝ်းတင်းၸုမ်းၸၢတ်ႈၸိုင်ႈလုမ်ႈၾႃႉသေလႄႈ လႆႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ပၼ်ယူႇၼႆသေတႃႉၵေႃႈ ဢမ်ႇပႆႇၵုမ်ႇထူၼ်ႈလႆႈ ဝႃႈၸိူင်ႉၼႆဢေႃႈ။ တီႈမိူင်းဢႃႇၾၵႃႇၼိသတၢၼ်ႇၼၼ်ႉၼႆႉ လုၵ်ႈဢွၼ်ႇၼိုင်ႈၵေႃႉလႂ် မီးၵႃႈၶၼ်ယူႇၼႂ်းၵႄႈငိုၼ်းဢႃႇၾၵၢၼ်ႇၼေႃႈ 100,000 ၼႆၶႃႈဝႃႈၼႆ 100,000 တူၵ်းမႅၼ်ႈငိုၼ်း 950 တေႃႇလႃႇဢမေႇရိၵၢၼ်ႇ ထိုင် 150,000 တူၵ်းမႅၼ်ႈငိုၼ်းတေႃႇလႃႇဢမေႇရိၵၢၼ်ႇ 1,445 တေႃႇလႃႇ ဝႃႈၸိူင်ႉၼႆၶႃႈဢေႃႈ။ ၸိူဝ်းဢၼ်ၶၢႆဢၢင်ႇၵႃႇတူဝ်ၶိင်း တၢင်းၼႂ်းၶႃႈၼေႃႈ တူဝ်ၶိူင်ႈဢၢင်ႇၵႃႇတူဝ်ၶိင်းတၢင်းၼႂ်းၼၼ်ႉ ၵမ်ႈပႃႈၼမ်ၶႃႈၼေႃႈ တေပဵၼ်ၶၢႆတႂ်ဝႃႈၼႃ တႂ်ပၼ်ၵူၼ်းၼွၵ်ႈမိူင်း တႂ်ၼိုင်ႈလုၵ်ႈလႂ်ၼႆႉ လႆႈငိုၼ်းဢႃႇၾၵၢၼ်ႇၼႆႉ 150,000 ထိုင် 220,000 ဝႃႈၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၼႂ်းၼႃႈႁိူၼ်းလင်ၼိုင်ႈၶႃႈ ဢၼ်ယူႇတီႈၶူင်းပၢႆႈၽေးမိူင်းဢႃႇၾၵၢၼ်ႇ ဝႃႈမိူင်းဢႃႇၾၵႃႇၼိသတၢၼ်ႇ လၢတ်ႈတီႈသိုဝ်ႇၶၢဝ်ႇ AP ဝႃႈ ဢမ်ႇမီးတၢင်းလိူၵ်ႈ တႃႇယူႇလွတ်ႈလႆႈၼၼ်ႉ ၵႃႈလႆႈၸႂ်ႉသဵၼ်ႈတၢင်းဢၼ်ၼႆႉ ၼႂ်းၵၢၼ်ႁႃၵိၼ်လဵင်ႉတွင်ႉၼႃႈႁိူၼ်းယဝ်ႉၼႆၶႃႈဢေႃႈ။ ဢူဝ်းႁူဝ်း ထွမ်ႇယဝ်ႉၼႆၵေႃႈ မၼ်းတုမ်ႉတိူဝ်ႉဢူၵ်းႁူဝ်ၸႂ်ၶႃႈၼႃ တုမ်ႉတိူဝ်ႉတႄႉတုမ်ႉတိူဝ်ႉဝႃႈၶႃႈၼႆ။ ဢူဝ်း မၼ်းမီးတၢင်းလိူၵ်ႈႁႂ်ႈဢိတ်းယဝ်ႉႁႂ်ႈၼႆၼၼ်ႉၼႃ။ ၵမ်းၼႆႉ ပီႈၼွင်ႉၶႃႈ သမ်ႉတေၶႂ်ႈႁူႉယဝ်ႉၶႃႈၼေႃႈဝႃႈ လုၵ်ႈဢွၼ်ႇၼိုင်ႈၵေႃႉၼႆႉ တူၵ်းၶၼ်ငိုၼ်းယူႇၼႂ်းၵႄႈ ၵႃႈႁိုဝ်ၼႆၶႃႈၼေႃႈ။ 950 တေႃႇလႃႇၼႆႉ တေတူၵ်းငိုၼ်းမၢၼ်ႈၵႃႈႁိုဝ်ၼႆၼေႃႈ။ ၵမ်းၶႃႈတေမႃးတွၵ်ႇပၼ်ပီႈၼွင်ႉႁဝ်းၶႃႈတူၺ်းၼႆၶႃႈၼႃ။ မၢင်ၵေႃႉၵေႃႈ တေၶႂ်ႈႁူႉၼၼ်ႉၶႃႈၼေႃႈ။ ႁဝ်းၶႃႈမႃးတူၺ်းငိုၼ်းဝၢတ်ႇဢွၼ်တၢင်း မၼ်းတေတူၵ်းငိုၼ်းထႆးၼႆႉ 31,500 ပၢႆၶႃႈ။ 30,000 ပၢႆၼႃႇၼေႃႈ။ 31,500 ပၢႆ တူၵ်းငိုၼ်းထႆးၵႃႈၼႆႉၶႃႈ။ ပေႃးပဵၼ်ငိုၼ်းမၢၼ်ႈသမ်ႉ တေတူၵ်းၵႃႈႁိုဝ်ၼႆၼေႃႈ။ တူၺ်းပၼ်ၵမ်းၶႃႈၼႃ။ ပေႃးဝႃႈငိုၼ်းမၢၼ်ႈၼႆႉ မၼ်းတေတူၵ်းယူႇ 1,690,000 ၶႃႈ။ 16 သႅၼ် ၸႂ်ႈဝႃႈ မွၵ်ႈ 16 သႅၼ်ပၢႆၼႆၶႃႈဢေႃႈ ၼႃ။ ၶၢႆလုၵ်ႈဢွၼ်ႇၼိုင်ႈၵေႃႉၼႆႉ ၵႃႈၼႆႉ တေႃႇထိုင်ၵႃႈႁိုဝ် တေႃႇထိုင် 1,400 ၼႆၶႃႈၼႆႉၼႃ။ ၵႃႈမၼ်းၼႆႉ ယူႇၼႂ်းဝူင်ႈၵၢင် 950 တေႃႇလႃႇ တေႃႇပေႃးထိုင် 1,445 ၼႆႉဢေႃႈ။ ပေႃးဝႃႈ 1,445 ၼႆႉ သမ်ႉတေတူၵ်းငိုၼ်းမၢၼ်ႈၵႃႈႁိုဝ်ၼႆၼေႃႈ မႃးတူၺ်းၵမ်းၶႃႈၼႃ။ တေတူၵ်းမႅၼ်ႈငိုၼ်းမၢၼ်ႈ 2,570,000 ပၢႆ ၵေႃႈ 2,500,000 မွၵ်ႈၵၼ်ၼႃႇၼႃႇဝႃႈ မွၵ်ႈ 2,500,000 ၼႃႇ။ ပေႃးငိုၼ်းထႆးသမ်ႉ တေတူၵ်းၵႃႈႁိုဝ်။ ပေႃးဝႃႈငိုၼ်းထႆးၼႆႉ တေတူၵ်း 48,000 ပၢႆၶႃႈၼႃႇ။ ပဵၼ်ႁဵတ်းၼႆဢေႃႈ။ ဢလူဝ်ႇဝႆႉၵႃႈၶၼ်ၵူၼ်းၼႆႉ မီးၵႃႈၼႆႉၵူၺ်းႁႃႉၼႆၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၶႃႈၼေႃႈ ၽဝၸၢတ်ႈပၢၼ်။ ပေႃးဝႃႈႁဝ်းၶႃႈမႃးတူၺ်း ႁဝ်းၶႃႈမႃးလဵပ်ႈႁဵၼ်း ၵဵဝ်ႇၵပ်းလွင်ႈသုၵ်ႉယုင်ႈ ၶွင်ဝၢၼ်ႈၶွင်မိူင်းၼႆႉၶႃႈၼႃႇ။ တီႈမိူင်းႁူမ်ႈတုမ်လူး မိူင်းႁူမ်ႈတုမ်ၵေႃႈ သုတ်းသၵ်ႉပေႇၸႂ်ၼေႃႈ။ ၼၼ်ႉၼႃႇဝႃႈ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ၼႆႉ ပဵၼ်ၶႅပ်းႁၢင်ႈတီႈမိူင်းဢႃႇၾၵႃႇၼိသတၢၼ်ႇၶႃႈၼႃႇ။ မိူင်းဢႃႇၾၵႃႇၼိသတၢၼ်ႇၼႆႉ ပဵၼ်မိူင်းတီႈႁၢင်ႈလီၶႃႈဢေႃႈ။ ပဵၼ်မိူင်းတီႈႁၢင်ႈလီၼႃႇ မီးမၢၵ်ႇႁိၼ် မီးသၢႆး မီးၼႆႉ မီးၼမ်ႉ ၸိူင်ႉတီႈပီႈၼွင်ႉၶႃႈႁၼ်ၼႆႉၶႃႈၼႃႇ ပဵၼ်မိူင်းတီႈႁၢင်ႈလီၼႆႉ။ ၵူၺ်းၵႃႈ ၶုၼ်မိူင်း ဢိင်ၼိူဝ်ၽူႈပွင်ၵၢၼ်ဝၢၼ်ႈမိူင်းၶႃႈၼေႃႈ ၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢူၺ်း ထူပ်းတၢင်းယၢပ်ႇ လၢႆၸိူဝ်ႉလၢႆပိူင်ၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းထႅင်ႈ ၼမ်ၼမ်ၼႆႉ မၼ်းၵေႃႈမီးၼမ်ၼႃႇၶႃႈၼေႃႈ။ ၼၢင်းယိင်းၼႆႉ ဢမ်ႇမီးသုၼ်ႇလႆႈႁဵတ်းဢၼ်ၼၼ်ႉဢၼ်ၼႆႉ ဢမ်ႇမီးသုၼ်ႇၵႂႃႇတၢင်းၼွၵ်ႈ ဢမ်ႇမီးသုၼ်ႇတႅပ်းတတ်း လႄႈၸိူင်ႉၼႆၶႃႈၼႃႇ။ ၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈဢွၼ်ၵၼ်တူင်ႉတိုၼ်ႇၵၼ် ပႄႇၸႂ်ပႄႇၶေႃးယဝ်ႉၶႃႈၼႃႇ။ တၢင်းၾၢႆႇလိူမ်ႈလႆႈၼႆႉ ပိူၼ်ႈၵေႃႈဢွၵ်ႇၽိုၼ်လိၵ်ႈၶႃႈၼေႃႈ ထိုင်ၵူၼ်းဝၢၼ်ႈၵူၼ်းမိူင်း ပေႃးတဵမ်သဵင်ႈၶႃႈ မိူဝ်ႈၼႆႉၼႆႉ။ ၾၢႆႇလိူမ်ႈလႆႈ မူတ်းသႂ်မိူင်းတႆး ပိုၼ်ၽၢဝ်ႇ ၸီႉသင်ႇ ယႃႇႁႂ်ႈၵူၼ်းမိူင်းပိၵ်ႉဢိုတ်း လၢၼ်ႉတၢင်းၶၢႆသေ သၢၼ်ၶတ်းလူၺ်ႈလၢႆးတဵတ်ႇယဵၼ်ၼႆၶႃႈဝႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2022 ၽူႈၵုမ်းၸီႉသင်ႇ ၾၢႆႇလိူမ်ႈလႆႈမူတ်းသႂ်မိူင်းတႆး ၸၢႆးထုၼ်းထုၼ်း ၸၢႆးထုၼ်းထုၼ်းၼႆဝႃႈၼႆၸိုဝ်ႈ ပိုၼ်ၽၢဝ်ႇၸီႉသင်ႇ ယႃႇႁႂ်ႈၵူၼ်းမိူင်းပိၵ်ႉဢိုတ်းလၢၼ်ႉတၢင်းၶၢႆသေ ၶဝ်ႈပႃးၼႂ်းၵၢၼ်လွင်ႈသၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ လူၺ်ႈလၢႆးတဵတ်ႇယဵၼ်ၼႆၶႃႈဢေႃႈ။ ၼႂ်းၽိုၼ်လိၵ်ႈၸီႉသင်ႇၼၼ်ႉ ပႃးဝႆႉဝႃႈ တေဢမ်ႇလႆႈပၼ်ႁႅင်းၼႂ်းၵၢၼ်လွင်ႈသၢၼ်ၶတ်း တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈ တွၼ်ႈတႃႇတေဢမ်ႇၶဝ်ႈပႃးၼႂ်းၵၢၼ်လွင်ႈသၢၼ်ၶတ်း လူၺ်ႈလၢႆးတဵတ်ႇယဵၼ်ၼၼ်ႉ ဝၼ်းဢၼ်ယၢမ်ႈပိုတ်ႇဢိုတ်းလၢၼ်ႉ ၵူၺ်းတေလႆႈပိၵ်ႉဢိုတ်းၼႆၼႃႇ။ ၼွၵ်ႈလိူဝ်သေၼၼ်ႉတႄႉၵေႃႈ တေဢမ်ႇလႆႈပိၵ်ႉဢိုတ်း ဝႃႈၼင်ႇၼႆၼႆဢေႃႈ။ ၵူၼ်းမိူင်းတူၼ်ႈတီးၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ ၸၢႆးထုၼ်းထုၼ်းၼႆႉ ပႃးၸႂ်ၾၢႆႇတပ်ႉသိုၵ်းမၢၼ်ႈဢေႃႈ။ တွၼ်ႈၼင်ႇၽူႈႁၢပ်ႇထၢမ်းၵၢၼ်ဢၼ်ႁဵတ်း CDM ၵေႃႈ မၼ်းၸၢႆးတဵၵ်းတဵင်မိပ်ႇငႅၼ်း ယႃႇႁႂ်ႈလႆႈႁဵတ်း။ ယၢမ်းလဵဝ်ၵေႃႈၼႆ ၼင်ႇႁိုဝ်ၵူၼ်းမိူင်းပေႃးတေဢမ်ႇႁတ်းပိၵ်ႉဢိုတ်း လၢၼ်ႉတၢင်းၶၢႆၼၼ်ႉ သၢၼ်ၶတ်းတပ်ႉသိုၵ်းမၢၼ်ႈ လူၺ်ႈလၢႆးတဵတ်ႇယဵၼ်ၼၼ်ႉ လွၵ်ႇငိုတ်ႈယူႇ ဝႃႈၸိူင်ႉၼႆ။ ၼႂ်းၽိုၼ်လိၵ်ႈၸီႉသင်ႇ ၾၢႆႇလိူမ်ႈလႆႈမူတ်းသႂ်မိူင်းတႆးၼၼ်ႉ ယင်းလွၵ်ႇငိုတ်ႈပႃးဝႃႈ သင်ဝႃႈၶဝ်ႈပႃးၼႂ်းၵၢၼ် လွင်ႈသၢၼ်ၶတ်းလူၺ်ႈလၢႆးတဵတ်ႇယဵၼ်သေ ပိၵ်ႉဢိုတ်းလၢၼ်ႉတၢင်းၶၢႆ ပိၵ်ႉဢိုတ်းၵၢၼ်ငၢၼ်း ပေႃးၼႆၸိုင် တေဢဝ်တၢင်းၽိတ်း မၢႆၽၢင်ၵၢၼ်ငၢၼ်းသေဢမ်ႇၵႃး တေဢဝ်မၢႆမီႈ လွင်ႈၵေႃႇၵၢၼ်ႁၢႆႉ လွင်ႈလုၵ်ႉၽိုၼ်ႉၸိုင်ႈမိူင်း 505 ၵ လႄႈ မၢႆမီႈၵဵဝ်ႇလူၺ်ႈလွင်ႈၵၢၼ်ၵပ်းသိုပ်ႇၸိူဝ်းၼႆႉ ဢဝ်တၢင်းၽိတ်းၵႂႃႇ တေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉဝႃႈၸိူင်ႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈၼႃႇ။ ဢေႃႈ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၵေႃႈ ၶႅၼ်းတေႃႈတေ ၾေႃးလူဝ်း တိတ်းတၢမ်း သပ်ႉသၶရၢႆႉ ဝႆႉသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။